ၸၢႆးၼုမ်ႇၶႃႈ။ ၶႃႈ ယိင်းၶမိၼ်ၶႃႈ။ ၶႃႈ ၸၢႆးမွင်ႇၶႃႈ။ ဢေႃႈၶႃႈ မိူဝ်ႈၼႆႉႁဝ်းတေမႃးႁဵတ်းတၢင်းၵိၼ်တႆးၶႃႈၼေႃႈ။ ဢေႃႈၶႃႈ။ ၵေႃႈပဵၼ်ၶဝ်ႈမုၼ်းတူင်ႇၼႃႇၶႃႈ။ ဢေႃႈၶႃႈ။ ၵမ်းႁဝ်းၵႂႃႇတူၺ်းၸွမ်းၵၼ်ဝႃႈ မီးသင်ၽွင်ႈၼႆၶႃႈၼေႃႈ။ ၶႃႈၵေႃႈတိုၵ်ႉသႂ်ႇၽႆးဝႆႉယူႇၶႃႈ။ ဢေႃႈၶႃႈ ၵူႈဝၼ်းၵေႃႈတေႁၼ်ၼၼ်ႉတီႈၽဵတ်ႉ တႆးမူဝ်ႇတႄႇ ၶျႅၼ်ႇၼႄႇ ၶွင်ႁဝ်းၼႆႉၶႃႈၼေႃႈ။ ႁဵတ်းပဵၼ်ၶဝ်ႈၽၵ်းလၢႆလၢႆၼႆႉၼႃႇၶႃႈၼေႃႈ။ မိူဝ်ႈၼႆႉႁဝ်းၵေႃႈတေမႃးႁဵတ်းၶဝ်ႈမုၼ်းၼႆႉၶႃႈ။ လွၵ်းလၢႆးႁဵတ်းၶဝ်ႈမုၼ်းတူင်ႇႁဝ်းၼႆႉ မၼ်းတေမီးလၢႆမဵဝ်းၶႃႈၼေႃႈ။ ၵမ်းႁဝ်းတေမႃးတူၺ်းဝႃႈ ႁဝ်းတေလႆႈမီးသင်ၽွင်ႈ ၵွၼ်ႇတီႈႁဝ်းတေၵႂႃႇႁဵတ်းၼၼ်ႉၼႆၶႃႈ။ ဢၼ်လႅၵ်ႈၵေႃႈတေမီးၼႆႉ တေပဵၼ်ၽွင်ၶဝ်ႈၼဵဝ်ၼႆၶႃႈၼေႃႈ ပဵၼ်သီၶၢဝ်ၶႃႈ။ သေယဝ်ႉၵေႃႈ ၽွင်ၶဝ်ႈၼဵဝ် ပဵၼ်ၶဝ်ႈၵမ်ႇၶႃႈ။ သေယဝ်ႉၵေႃႈ ၼမ်ႉဢွႆႈ ၼမ်ႉဢွႆႈၼႆႉ ႁဝ်းတေလႆႈဢဝ်ၵႂႃႇဢွင်ႇၶႃႈၼႃႇ။ ယဝ်ႉၵေႃႈတေမီးငႃး ၼမ်ႉမၼ်းၶႃႈ တေမီးၼွၼ်ႇၵူၺ်းၶႃႈ။ လႄႈၵေႃႈ ႁဵတ်းဢမ်ႇယၢပ်ႇၸွမ်းၼႆၶႃႈၼေႃႈ။ ၵမ်းႁဝ်းတေၵႂႃႇႁဵတ်းၸွမ်းၵၼ်ၶႃႈ။ တွၼ်ႈတႃႇႁဝ်းတေႁဵတ်းၶဝ်ႈမုၼ်းတူင်ႇဝၼ်းၼႆႉၶႃႈၼေႃႈ ၵေႃႈၶႃႈတေဢွင်ႇၼမ်ႉဢွႆႈဝႆႉၼႆၶႃႈၼေႃႈ။ ၸၢႆးမွင်ႇၵပ်း ၶမ်းဢိင်ႇ တိုၵ်ႉတေၼူတ်ႈၶဝ်ႈမၼ်းဝႆႉယူႇၼႆၶႃႈၼေႃႈ။ ဢၼ်ၼႆႉၼမ်ႉဢွႆႈၶႃႈ ႁဝ်းတေလႆႈဢွင်ႇၼမ်ႉဢွႆႈၼႃႇ။ ၵမ်းၼႆႉၶႃႈ ႁဝ်းတင်းပီႈၸၢႆးမွင်ႇၵေႃႈ တေလႆႈမႃးၼူတ်ႈၶဝ်ႈပႅင်ႈမၼ်းၼႆၶႃႈၼေႃႈ။ ၵမ်းႁဝ်းမႃးတူၺ်းၸွမ်းၵၼ်ၶႃႈ။ တွၼ်ႈတႃႇတီႈတေၼူတ်ႈၶဝ်ႈပႅင်ႈမၼ်းၼၼ်ႉၼႆၶႃႈၼေႃႈ ႁဝ်းတေလႆႈဢဝ်ပႅင်ႈၶဝ်ႈၼဵဝ် ဢၼ်တီႈပဵၼ်သီၶၢဝ် ယဝ်ႉၵေႃႈသီၵမ်ႇၼၼ်ႉ မႃးသႂ်ႇလေႃးၵၼ်သေ ယဝ်ႉၵေႃႈၼူတ်ႈၼႆၶႃႈၼေႃႈ။ တီႈၶႃႈဢွင်ႇဝႆႉၵေႃႈယဝ်ႉၶႃႈၼေႃႈ။ ၵမ်းၼႆႉႁဝ်းတေၵႂႃႇပၼ်ႈၶဝ်ႈမုၼ်းတူင်ႇ ႁဝ်းၵေႃႈတေမႃးၶူဝ်ႈၶဝ်ႈမုၼ်းတူင်ႇၶႃႈ။ ၶဝ်ႈပႅင်ႈႁဝ်းၵေႃႈလႆႈၵႂႃႇၼူတ်ႈ ယဝ်ႉၵေႃႈၶဝ်ႈၵၼ်ယဝ်ႉၼႆၶႃႈၼေႃႈ။ ၵမ်းႁဝ်းတေၵႂႃႇပၼ်ႈႁဵတ်းပဵၼ်ၶဝ်ႈမုၼ်းတူင်ႇ။ ပေႃးဝႃႈပၼ်ႈယဝ်ႉၼႆ ႁဝ်းတေလႆႈဢဝ်မႃး ဢဝ်ဝၢင်းသႂ်ႇၼႂ်းငႃး တီႈႁဝ်းဢဝ်ငႃးဝႆႉၼႂ်းဝၢၼ်ႇၼႆႉၼႆၶႃႈၼေႃႈ။ ယဝ်ႉၵေႃႈႁဝ်းတေလႆႈဢဝ်ၵႂႃႇၶူဝ်ႈၼႆၶႃႈ။ ၵမ်းႁဝ်းမႃးတူၺ်းၸွမ်းၵၼ်ၶႃႈ။ ၵမ်းႁဝ်းတေမႃးပၼ်ႈႁဵတ်းႁႂ်ႈပဵၼ်တူင်ႇၸွမ်းၵၼ်ၶႃႈၼေႃႈ။ ၵေႃႈမႃးဝၢင်းဝႆႉၼႂ်းငႃးၼႆၶႃႈ။ ၵေႃႈၸုမ်းမႃးယဝ်ႉၵေႃႈ ၵမ်းႁဝ်းတေဢဝ်ၵႂႃႇၶူဝ်ႈၼႆၶႃႈၼေႃႈ။ ပီႈၸၢႆးၼုမ်ႇၵေႃႈလႆႈတင်ႈၼမ်ႉမၼ်းဝႆႉယဝ်ႉၼႆၶႃႈ။ မိူဝ်ႈလဵဝ်ၼႆႉ ၼမ်ႉမၼ်းႁဝ်းၵေႃႈလႆႈမႆႈ လႆႈတီႈယဝ်ႉၼႆၶႃႈၼေႃႈ။ ၵမ်းႁဝ်းတေမႃးၶူဝ်ႈၶဝ်ႈမုၼ်းတူင်ႇၸွမ်းၵၼ်ၶႃႈ။ ပီႈၸၢႆးၼုမ်ႇၶႃႈ ယွၼ်းၶဝ်ႈမုၼ်းတူင်ႇၼႆႉၶႃႈ။ ၵမ်းႁဝ်းတေမႃးၶူဝ်ႈၵႂႃႇၸွမ်းၵၼ်ၶႃႈၼေႃႈ။ ႁဝ်းမႃးတူၺ်းၸမ်ၸမ်ၶႃႈ။ ယိပ်းပွႆႇလူင်းၶႃႈ။ ၶဝ်ႈမုၼ်းတူင်ႇႁဝ်းၵေႃႈ ယဝ်ႉတူဝ်ႈလီယဝ်ႉၼႆၶႃႈၼေႃႈ။ ၵမ်းႁဝ်းတေမႃးၵိၼ်ၵႂႃႇၸွမ်းၵၼ်ၼႆၶႃႈၼေႃႈ။ မႃးၶႃႈ မႃးၵိၼ်ၸွမ်းၵၼ်ၶႃႈ။ ဢမ်ႇလႆႈတႄႉၶႃႈ။ ႁဝ်းၵေႃႈ လႆႈယဝ်ႉတူဝ်ႈလီယဝ်ႉၼႆၶႃႈၼေႃႈ။ ႁဝ်းၵေႃႈ တိုၵ်ႉၵိၼ်ၵၼ်ယူႇၼႆၶႃႈ။ ပေႃးဝႃႈ ပီႈၼွင်ႉႁဝ်းၶဝ် ႁိုဝ်ဝႃႈ တႆးၵေႃႉတႆးသဵဝ်ႈႁဝ်းၶဝ် ၸိူၵ်ႈၸႂ်ၼႆၵေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး ပၼ်တၢင်းၼႂ်းၽဵတ်ႉ Tai Model Channel ၶွင်ႁဝ်းၼႆၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ် တူၺ်းတၢင်းယူႇထုပ်ႉၼႆၶႃႈၼေႃႈ ၵေႃႈတဵၵ်း သပ်ႉသၶရၢႆႉ ပၼ်တၢင်းတႂ်ႈၼႆႉ ဢိတ်းၼိုင်ႈၶႃႈၼေႃႈ၊ တၢင်းၶျွင်ႈ Tai Model Channel ႁဝ်းၼႆၶႃႈၼေႃႈ။ သင်ဝႃႈ ၶႂ်ႈႁႂ်ႈႁဝ်းၶႃႈ ႁဵတ်းတၢင်းၵိၼ်တႆးမဵဝ်းႁိုဝ်ၵေႃႈ မွၵ်ႇလၢတ်ႈၵၼ်ၶဝ်ႈမႃးလႆႈ တႂ်ႈၶွမ်းမႅၼ်ႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေယွၼ်းၵၢၼ်ၵၼ်ၼေႃႈ။ ၶႃႈ မႂ်ႇသုင်။